မႂ်ႇသုင်တင်းသဵင်ႈၶႃႈ။ ပွၵ်ႈၵမ်းၼႆႉတႄႉ ၶႂ်ႈလၢတ်ႈၼႄလွင်ႈပၢၼ်တၶဵၼ် ဢၼ်မၢၼ်ႈၶဝ်ၵႆႉလႄႇလၢတ်ႈဝႃႈ တၶဵၼ်ဢွင်ႇသၢၼ်း၊ တၶဵၼ်ၼု၊ တၶဵၼ်ၵူဝ်ႇရေႃႇမၢႆး၊ တၶဵၼ်သူဝ်း၊ တၶဵၼ်တၢၼ်းထုၼ်း သၵ်ႉၵႂႃႇ ၸိူဝ်းၼႆႉ။ ၵွပ်ႈသင်လႄႈ ၶဝ်ႁွင်ႉတၶဵၼ်၊ ၵွပ်ႈသင်လႄႈ ၽၢႆႇၼႃႈၸိုဝ်ႈၶဝ်ၼၼ်ႉ ၶဝ်သႂ်ႇဝႃႈတၶဵၼ်။ သမ်ႉထႅင်ႈ ဢွင်ႇသၢၼ်းလႄႈ ၵလူင်ဢူးၸေႃးၼႆႉ ၶဝ်မီးလွင်ႈဢမ်ႇႁၢၼ်ႉၸႂ်သင်ၼိူဝ်ၵၼ်၊ သမ်ႉပေႃးထိုင်တီႈလႆႈယိုဝ်းၵၼ်တၢႆ။ ၸႃႉၵႂႃႇ ၶႃႈတေဢဝ်တၢင်းႁၼ်ထိုင်ၵူႈၽၢႆႇ မႃးၵပ်းမႃးၵွင်ႉၵၢႆႇၵၼ်သေ တေလၢတ်ႈၼႄၵႂႃႇၶႃႈဢေႃႈ။ ၶေႃႈၵႂၢမ်းဢၼ်ဝႃႈ တၶဵၼ်ဢၼ်ဝႃႈၼႆႉ တႄႇၸႃႉလုၵ်ႉတီႈမုၵ်ႉၸုမ်းတူဝ်ပမႃႇ ဢၸီးဢယုင်းၼၼ်ႉမႃးၶႃႈဢေႃႈ။ မုၵ်ႉၸုမ်းဢၼ်ၼၼ်ႉၼႆႉ တၶဵၼ်ပႃႉတွင်း ဢွၼ်ႁူဝ်တႄႇတင်ႈမိူဝ်ႈပီ 1930 လိူၼ်မေႇ ဝၼ်းထီႉ 30 ၶႃႈ။ ၵွပ်ႈပိူဝ်ႈသင်လႄႈ ၽၢႆႇၼႃႈၸိုဝ်ႈၸဝ်ႈၵဝ်ႇၼၼ်ႉ ဢွၼ်ၵၼ်သႂ်ႇဝႃႈတၶဵၼ်။ မိူဝ်ႈပၢၼ်ႁေႃၶမ်း တေႃႇထိုင်ပၢၼ်ဢင်းၵိတ်ႉ ပႆႇၶဝ်ႈမိူင်းမႃးၼႆႉ ၵၢၼ်ပၢႆးပိင်ႇၺႃႇၼႂ်းမိူင်းမၢၼ်ႈ လႆႈဢွၼ်ၵၼ်ပိုင်ႈဢိင်ၵျွင်းမုၼ်ၸဝ်ႈလၢႆလၢႆ။ တေႃႇထိုင်ပၢၼ်ၶုၼ်ႁေႃၶမ်းမၢင်းတုင်း ပၢၼ်ၶုၼ်ႁေႃၶမ်းတီႇပေႃးတင်းသဵင်ႈ လႆႈပိုင်ႈဢိင်ၵျွင်းမုၼ်ၸဝ်ႈ။ ၽိူဝ်ႇထိုင်ပၢၼ်ဢင်းၵိတ်ႉမႃးႁဵတ်းၶုၼ် မႃးဢဝ်မိူင်းၼႆႉ ႁဵတ်းမိူင်းၵေႃႇလူဝ်ႇၼီႇၶဝ်ယဝ်ႉၼႆၵေႃႈ ၵၢၼ်ပၢႆးပိင်ႇၺႃႇၼႆႉ လႅၵ်ႈလၢႆႈမႃး။ ဢင်းၵိတ်ႉၶဝ်မႃးပိုတ်ႇႁူင်းႁဵၼ်း တီႈၵျွင်းၶျၢတ်ႉ။ ၵူၼ်းၼႂ်းမိူင်းၼႆႉ ၸိူဝ်းဢၼ်မီးငိုၼ်း ဢဝ်လုၵ်ႈလၢင်းၶဝ်ၵႂႃႇဝႆႉတီႈႁူင်းႁဵၼ်းဢင်းၵိတ်ႉ။ ပေႃးၼၼ်ၵေႃႈ တၢင်းႁူႉလုၵ်ႈဢွၼ်ႇၼႆႉ ပႅၵ်ႇပိူင်ႈမႃး ပဵၼ်တၢင်းႁူႉၵၢပ်ႈပၢၼ်မႂ်ႇ။ ပၢႆးဝိုၼ်ႉၵေႃႈ ၶိုပ်ႈၼႃႈမႃး။ လွင်ႈယူႇလွင်ႈသဝ်း လွင်ႈၼုင်ႈလွင်ႈဝႆ လွင်ႈလၢတ်ႈလွင်ႈၸႃ ၸႃႉၵႂႃႇ ပႅၵ်ႇပိူင်ႈမႃး မီးၸႂ်ၶႂ်ႈယိူင်ႈမိူင်းဝၼ်းတူၵ်းမႃး ႁဵတ်းၼႆၶႃႈဢေႃႈ။ ၵမ်းၼၼ်ႉၵေႃႈ ၽၢႆႇၼႃႈၸိုဝ်ႈၸဝ်ႈၵဝ်ႇၼၼ်ႉ ဢွၼ်ၵၼ်သူင်ၸိုဝ်ႈဢင်းၵိတ်ႉမႃး။ ပိူင်တႅၵ်ႈမၼ်း မိူၼ်ၼင်ႇ ၸၢႆးတီးသႅင်ၼႆၶႃႈလႄႈ။ မိူဝ်ႈၼၼ်ႉ ႁွင်ႉဝႃႈ ရိၶျၢတ်ႉ ၼၼ်ႇတႃႇ။ ပေႃးဝႃႈ မွင်ႇပႃႉယိၼ်ႇၼႆၵေႃႈ တေပဵၼ် မိတ်ႉသတႃႇ ပႃႉယိၼ်ႇ ၸႃႉၵႂႃႇ ၸိူင်ႉၼႆၶႃႈဢေႃႈ။ ပေႃးဝႃႈ လႆႈတၢင်ႇၸိုဝ်ႈၸိူင်ႉၼႆၼႆႉ ပွင်ႇဝႃႈ မီးၵုင်ႇ မီးၼႃႈမီးတႃ ၼႂ်းၵႄႈၵူၼ်းၼမ် ပိူၼ်ႈထၢင်ႇယႂ်ႇ ၸိူင်ႉၼႆၶႃႈဝႃႈ။ ၸိူဝ်းဢၼ်ပဵၼ်မၢၼ်ႈ ၼမ်ႉၸႂ်ႁၵ်ႉၸိူဝ်ႉၶိူဝ်း ၶႅင်ႁႅင်းၶဝ် သမ်ႉႁၼ်ထိုင်ဝႃႈ ဢၼ်ၼၼ်ႉၼႆႉ မၼ်းဢမ်ႇၸႂ်ႈလွင်ႈလီဢဝ်ၵုင်ႇ။ ၵၢၼ်ႁဵၼ်းဢၼ်ဢင်းၵိတ်ႉၶဝ်သွၼ်ပၼ်ၼၼ်ႉ မၼ်းပဵၼ်ၵၢၼ်ႁဵၼ်းၶီႈၶႃႈၵူၺ်း၊ ႁဝ်းဢမ်ႇပၼ်ႁႅင်း။ ႁဝ်းၼႆႉ ႁဝ်းဢမ်ႇၸႂ်ႈၶီႈၶႃႈ၊ ႁဝ်းပဵၼ်ၶိူဝ်းသႃႇၵီႇ ၶိူဝ်းၸဝ်ႈ ၶိူဝ်းၶုၼ်ၵူၺ်း။ တၶဵၼ်ဢၼ်ဝႃႈၼႆႉ ပေႃးပိၼ်ႇၵႂၢမ်းတႆးၵေႃႈ ၸဝ်ႈ၊ ပိူင်ယၢင်ႇမၼ်း မိူၼ်ၼင်ႇဝႃႈ ၸဝ်ႈသိူဝ်ၶၢၼ်ႇၽႃႉ ၸဝ်ႈသိူဝ်ႁူမ်ႇၽႃႉ ၸႃႉၵႂႃႇ ၸိူင်ႉၼႆၶႃႈဢေႃႈ။ ၵွပ်ႈၼႆလႄႈ ၽိူဝ်ႇၸႂ်ႉ မိတ်ႉသတႃႇ တႃႉသႂ်ႇဝႃႈ တၶဵၼ်ၼႆႉ မၼ်းတူၵ်းထုၵ်ႇဝႃႈၼႆလႄႈ ၸင်ႇဝႃႈ မုၵ်ႉၸုမ်းတူဝ်ပမႃႇ ဢၸီးဢယုင်း မုၵ်ႉၸုမ်းမၢၼ်ႈႁဝ်းၼၼ်ႉ ၸင်ႇသေႃႇသူၼ်းၵူၼ်းမိူင်း ၽၢႆႇၼႃႈၸိုဝ်ႈ မွင်ႇဢၼ်ဝႃႈၼၼ်ႉ လႆႈလၢႆႈပဵၼ်မႃး။ ပေႃးဝႃႈ မွင်ႇပႃႉတွင်းၵေႃႈ ပိၼ်ႇပဵၼ် တၶဵၼ်ပႃႉတွင်း၊ တၶဵၼ်ၵူဝ်ႇရေႃႇမၢႆး၊ တၶဵၼ်ဢွင်ႇသၢၼ်း၊ တၶဵၼ်ၼု၊ မိူၼ်ၼင်ႇ ၶိင်းၼေႇဝိၼ်းၼႆႉ ႁွင်ႉဝႃႈ တၶဵၼ်ၶျူးမွင်ႇ။ ၼႆႉလႆႈဝႃႈ ပၢၼ်တၶဵၼ်မၢၼ်ႈၶဝ်ၶႃႈဢေႃႈ။ တီႈၼႆႈၼႆႉ ၶႃႈၶႂ်ႈသိမ်းလၢတ်ႈဢိတ်းၼိုင်ႈၶႃႈ။ ၼႂ်းတႆးႁဝ်းၶႃႈၵေႃႈ ယၢမ်ႈမီး ယၢမ်ႈလႆႈထူပ်းမႃးယူႇၶႃႈလူး။ ဝၢႆးၶိင်းၼေႇဝိၼ်းၶဝ် သိမ်းဢမ်းၼၢတ်ႈ မိူဝ်ႈပီ 1962 မၢၼ်ႈၶဝ်မႃးပိုၼ်ဝႃႇတ ဢၼ်မႃးဢုမ်ဢိုၼ်ဢဝ်တႆး ႁႂ်ႈယဵၼ်းပဵၼ်မၢၼ်ႈ။ ဢွၼ်တၢင်းသုတ်းၼႆႉ ၶဝ်မႃးယႃႉၵၢၼ်ႁဵၼ်းတႆးၶႃႈဢေႃႈ။ ဢၼ်ဢင်းၵိတ်ႉၶဝ်တင်ႈဝႆႉႁူင်းႁဵၼ်း မိူဝ်ႈပၢၼ်ၸဝ်ႈၾႃႉ၊ ပိူင်ၵၢၼ်ႁဵၼ်း ဢၼ်ဢင်းၵိတ်ႉၶဝ်တမ်းဝႆႉပၼ်ၼၼ်ႉ ၶဝ်မႃးယႃႉလႅဝ်ပႅတ်ႈသဵင်ႈသဵင်ႈ။ ၶိုၼ်းဢဝ်ပိူင်ၵၢၼ်ႁဵၼ်းမၢၼ်ႈမႃးတမ်းပၼ်။ ပေႃးလုၵ်ႈဢွၼ်ႇတႆးႁဝ်းၶႃႈ လႆႈသွၼ်ဢဝ်ပိူင်ၵၢၼ်ႁဵၼ်းမၢၼ်ႈမႃး ပေႃးႁိုင်မႃးထႅင်ႈၵေႃႈ လုၵ်ႈဢွၼ်ႇတႆးႁဝ်းၶႃႈ တေမေႃထၢင်ႇယႂ်ႇမၢၼ်ႈ၊ တေဢွၼ်ၵၼ်ယိူင်းမၢၼ်ႈ၊ တေသူင်ၽိင်ႈထုင်းမၢၼ်ႈ ၵႂၢမ်းမၢၼ်ႈ။ ၵွပ်ႈပိူဝ်ႈပိူင်မၢၼ်ႈၼႆႉ မႃးသိုမ်းၶဝ်ႈၼႂ်းဢွၵ်းဢေႃလုၵ်ႈဢွၼ်ႇတႆးႁဝ်းၶႃႈလႄႈ ႁိုင်မႃးလုၵ်ႈဢွၼ်ႇတႆးႁဝ်းၶႃႈ ဢၼ်လႆႈသွၼ်ၵၢၼ်ႁဵၼ်းမၢၼ်ႈၼၼ်ႉ တေၶိုၼ်းထၢင်ႇလဵၵ်ႉၼိူဝ်ၸိူဝ်ႉၶိူဝ်းၸဝ်ႈၵဝ်ႇတႆးၼၼ်ႉၶႃႈဢေႃႈ။ မိူၼ်ၼင်ႇတီႈဝၢၼ်ႈၼွၵ်ႈၼႃးပၢင်ၵွၼ်ႇၼၼ်ႉ သိုၵ်းမၢၼ်ႈၶဝ်တေမႃးႁေႃႈလိုပ်ႈဝၢၼ်ႈဢွၼ်ႇဝၢၼ်ႈဢိတ်း ႁႂ်ႈမႃးၶွၼ်ႈပဵၼ်ဝၢၼ်ႈလဵဝ်ၵၼ်။ ပေႃးႁၼ်မုၼ်ၸဝ်ႈတႆး ၶဝ်တေၼႄဝႃႈပဵၼ်ၽူႈၸွပ်ႇၶၢဝ်ႇသိုၵ်းထိူၼ်ႇ ၶဝ်ႁႅမ်ပႅတ်ႈ။ ႁိုင်မႃးမုၼ်ၸဝ်ႈတႆး တႃႇၼင်ႈၵျွင်း ပေႃးဢမ်ႇၶႂ်ႈမီး။ ပေႃးပဵၼ်ၼၼ်မႃး သိုၵ်းမၢၼ်ႈၶဝ်ဢဝ်မုၼ်ၸဝ်ႈမၢၼ်ႈၶဝ်မိူင်းမၢၼ်ႈၼၼ်ႉမႃးပွႆႇဝႆႉ။ ပေႃးပဵၼ်မုၼ်ၸဝ်ႈတႆး ၶဝ်ၼႄဝႃႈ ဢမ်ႇမီးဝႂ်ၼင်ႈၵျွင်း။ ပေႃးၶႂ်ႈၼင်ႈၵျွင်း ၶႂ်ႈၵွၼ်းဝတ်ႉၵေႃႈ တေလႆႈၶိုၼ်ႈႁဵၼ်းၵျွင်း ထၢႆႇၽူင်းၵျီး တဵၼ်းတၢၼ်းၸဝ်ႈ။ ပေႃးဢွင်ႇလႆႈဝႂ်ၼင်ႈၵျွင်းၵွၼ်ႇ ၸင်ႇမီးသုၼ်ႇၼင်ႈၵျွင်း ၶဝ်ႁဵတ်းၼႆမႃးၶႃႈ။ ပေႃးမုၼ်ၸဝ်ႈမၢၼ်ႈမႃးၼင်ႈၵျွင်းတႆး တၵႃႇတႆးႁဝ်းၶႃႈၵေႃႈ ၵႃႈလႆႈဝႃႈ ဢေႃးၵႃႇသမၢၼ်ႈ။ ႁိုင်မႃး ဢေႃးၵႃႇသတႆး ၵႂၢမ်းၶၢမ်ႇသိၼ်တႆး ၵႂၢမ်းၸႅၵ်ႇဝႃႈၵုသူဝ်ႇၽၢႆႇတႆးၵူၺ်းၵေႃႈ တၵႃႇတႆးႁဝ်းၶႃႈဢမ်ႇမေႃ။ လုၵ်ႈလၢင်းဢၼ်ၵိူတ်ႇမႃးၵေႃႈ ဢွၼ်ၵၼ်တၢင်ႇၸိုဝ်ႈမၢၼ်ႈ မိူၼ်ၼင်ႇ မွင်ၽိဝ် မွင်ၼီႈ ၸႃႉၵႂႃႇၸိူဝ်းၼႆႉ မၼ်းပွင်ႇဝႃႈ လွၵ်းလၢႆးၵူၼ်းဢိုၼ်ၵူၼ်းၶႃႈဢေႃႈ။ ဢၼ်တႆးႁဝ်းၶႃႈ ဢွၼ်ၵၼ်တူင်ႉတိုၼ်ႇမႃးၶိုၼ်းၼႆႉ ၶႃႈထၢင်ႇတႄႉ တေပဵၼ် ဝၢႆးသေလိၵ်ႈတႆးမႃးႁႃတူဝ်ႁိူင်းမႃး တေလႆႈဝႃႈၼႆၶႃႈ။ ဝၢႆးသေလိၵ်ႈတႆးမႃးႁႃတူဝ်ႁိူင်းမႃးယဝ်ႉၵေႃႈ ၵူၼ်းမိူင်းတႆးႁဝ်းၶႃႈ ဢွၼ်ၵၼ်တၢင်ႇၶိုၼ်းၸိုဝ်ႈတႆး ဢွၼ်ၵၼ်သူင်ၶိုၼ်းၸိုဝ်ႈတႆး ဢွၼ်ၵၼ်သူင်ၶိုၼ်း ဢေႃးၵႃႇသတႆး ၼႆတႄႉ မၼ်းတေႃႇလႄႈ ၶႃႈသိမ်းလၢတ်ႈၵူၺ်းၶႃႈ။ ၵမ်းၼႆႉ ႁဝ်းၶႃႈၵႂႃႇတူၺ်းၶိုၼ်း ပၢၼ်တၶဵၼ်မၢၼ်ႈၶဝ်ၼၼ်ႉၶႃႈ။ မိူဝ်ႈပၢၼ်ဢင်းၵိတ်ႉၶဝ်မႃးဢုပ်ႉပိူင်ႇၵိၼ်မိူင်းမၢၼ်ႈ ၽူႈႁၵ်ႉၸိူဝ်ႉၸၢတ်ႈမၢၼ်ႈ ဗမာအမျိုးသားရေးဝါဒၶဝ် သေႃႇသူၼ်းၵူၼ်းမိူင်းၶဝ် ဝႃႈၶဝ်ပဵၼ်ၸိူဝ်ႉႁိူဝ်ႇငိူၼ်ႈၶႆး ၶိူဝ်းၸႃႇၵီႇ သာကီမျိုးဟေ့ ဒို့ဗမာ မၢၼ်ႈၵူႈၵေႃႉ ႁႂ်ႈမေႃသိမ်းပႅင်း ႁၵ်ႉၸိူဝ်ႉၸၢတ်ႈၸဝ်ႈၵဝ်ႇၼႆလႄႈ ၼႂ်းမိူင်းမၢၼ်ႈၼႆႉ ၶဝ်တင်ႈႁူင်းႁဵၼ်းၸိူဝ်ႉၸၢတ်ႈ အမျိုးသားရေးကျောင်း အမျိုးသားပညာရေး ၶဝ်ဢွၼ်ၵၼ်ယုၵ်ႉမူၼ်း ၵၢၼ်ႁဵၼ်းလိၵ်ႈမၢၼ်ႈမႃး ၼင်ႇႁိုဝ်လိၵ်ႈမၢၼ်ႈၶဝ်တေၶဝ်ႈလႆႈၼႂ်းႁူင်းႁဵၼ်း ၼင်ႇႁိုဝ်လိၵ်ႈမၢၼ်ႈၶဝ် ပေႃးတေထိုင်လႆႈၼႂ်းၸၼ်ႉၸွမ်ၼၼ်ႉၵေႃႈ ဢၼ်ပဵၼ်တၶဵင်ႇၵူဝ်ႇရေႃႇမၢႆး ဢွၼ်ႁူဝ်တူင်ႉတိုၼ်ႇ ၶတ်းၸႂ်မႃး တိၵ်းတိၵ်းဢေႃႈ ဝႃႈၼႆၶႃႈဢေႃႈ။ ဢၼ်လႆႈႁၼ်ယူႇမိူဝ်ႈလဵဝ်ၼႆႉတႄႉ ပဵၼ်ၸွမ်ပိဝ်မုၵ်ႉၸုမ်းမၢၼ်ႈႁဝ်း။ ၸွမ်ပိဝ်ဢၼ်လႆႈႁၼ်ယူႇမိူဝ်ႈလဵဝ်ၼႆႉ ၶဝ်တေၸႃႉၸႂ်ႉတိုဝ်းမိူဝ်ႈပီ 1938 ၼၼ်ႉၶႃႈဢေႃႈ။ ဝႃႇဒၶဝ်တေပဵၼ်ဝႃႇဒၵိူင်းၽၢႆႇသၢႆႉ ဝႃႇဒၸိူဝ်ႉၸၢတ်ႈမၢၼ်ႈၶႃႈ။ ဢေႃႈၶႃႈ ၼႆႉတႄႉပဵၼ်တွၼ်ႈပၢၼ်တၶဵင်ႇၶႃႈဢေႃႈ။ ၵမ်းၼႆႉ ၶႃႈတေလၢတ်ႈလွင်ႈ ၵေႃႉယိပ်းသိုၵ်း တႃႇတေႁႅမ်တၢႆဢွင်ႇသၢၼ်း ပဵၼ်ၽႂ်ၵေႃႉလႂ်ၼႆ ၶႃႈယုမ်ႇယမ်ဝႃႈ တင်းသဵင်ႈတေႁူႉၸိုဝ်ႈမၼ်းယူႇၶႃႈ။ ၸိုဝ်ႈမၼ်းႁွင်ႉဝႃႈ ၵလူင်ႇဢူးၸေႃး။ ဢူးၸေႃးၼႆႉ ၵွပ်ႈသင်လႄႈ တၢင်းၼႃႈၸိုဝ်ႈမၼ်းသႂ်ႇဝႃႈ ၵႃလူၼ်ႇ။ မိူဝ်ႈပႆႇလၢတ်ႈလွင်ႈဢူးၸေႃးၼၼ်ႉ ဢွၼ်တၢင်းသုတ်း ႁဝ်းၶႃႈၵႂႃႇလဵပ်ႈႁဵၼ်းတူၺ်း လွင်ႈပိုၼ်းသြႃႇၸၼ်ႇ ဢၼ်ယၢမ်ႈပႃးၼႂ်းၶႅပ်းဝႂ်ငိုၼ်းၵဝ်ႈၶၼ်ၼၼ်ႉၶႃႈ။ ၸွင်ႇမီးၽႂ်ယၢမ်ႈၸႂ်ႉၸၢႆႇမႃး ငိုၼ်းၶႅပ်းဝႂ်ဢၼ်ၼႆႉၶႃႈ။ မၢၼ်ႈၶဝ်ၶႂ်ႈဢဝ်ၵုင်ႇဢဝ်မုၼ်မၼ်းၼႆလႄႈ ၸင်ႇလႆႈႁဵတ်းဢွၵ်ႇဝႂ်ငိုၼ်း ဢၼ်ပႃးႁၢင်ႈသြႃႇၸၼ်ႇၼႆႉၶႃႈဢေႃႈ။ ၶႅပ်းဝႂ်ငိုၼ်းဢၼ်ၼႆႉၼႆႉ ၶဝ်သိမ်းပႅတ်ႈမိူဝ်ႈပီလႂ်ၼႆတႄႉ ၶႃႈၵေႃႈဢမ်ႇပႆႇလႆႈလဵပ်ႈႁဵၼ်းၶႃႈ။ သြႃႇၸၼ်ႇၼႆႉ မၼ်းပဵၼ်ၽူႈဢွၼ်ႁူဝ် လၢႆးလုၵ်ႉၽိုၼ်ႉ ၸဝ်ႈႁႆႈၸဝ်ႈၼႃး ၸုမ်းၶဝ်ၼႆႉ တေတူင်ႉတိုၼ်ႇၸွမ်း တႃႇယႃႇဝတီႇ ပၵ်းငဝ်ႈလုမ်းဝႆႉတီႈသၼ်လွႆ လိုမ်းတိူင်းပၵူဝ်းၼၼ်ႉၶႃႈဢေႃႈ။ မိၵ်ႈတီႈသိုၵ်းၶဝ်ၼႆႉ တေပဵၼ်မိၵ်ႈၵႃလူၼ်ႇ၊ ၼူၵ်ႉၵႃလူၼ်ႇ တေၺွပ်းၵႃႈဝႆႉၶုၼ်ၼၵႃး။ ယိူင်းၸူးဝႃႈ ၼူၵ်ႉၵႃလူၼ်ႇၼၼ်ႉ ပဵၼ်ၸုမ်းၸဝ်ႈႁႆႈၸဝ်ႈၼႃး သြႃႇၸၼ်ႇၶဝ်။ ၼၵႃးၼၼ်ႉသမ်ႉ ပဵၼ်ဢင်းၵိတ်ႉၼႃႈၽိူၵ်ႇ ၽူႈၶႂၢၵ်ႈမိူင်းၶဝ် တေမီးတီႈပွင်ႇၸိူင်ႉၼႆၶႃႈဢေႃႈ။ မၢၼ်ႈၶဝ်တႄႉ တႅမ်ႈဝႃႈ တပ်ၵႃလူၼ်ႇ ဆရာစံဦးဆောင်တဲ့ ကလုန်တပ် တောင်သူလယ်သမားတော်လှန်ရေးအဖွဲ့ ၵၢၼ်လုၵ်ႉၽိုၼ်ႉ ၸဝ်ႈႁႆႈၸဝ်ႈၼႃး ဝႃႈၼႆၶႃႈဢေႃႈ။ ပီမၼ်းၶုမၼ်းတႄႉ ၶႃႈတေဢမ်ႇလၢတ်ႈပၢႆးယဝ်ႉၶႃႈ။ ၵၢၼ်လုၵ်ႉၽိုၼ်ႉ ၶုၼ်ဢင်းၵိတ်ႉ ဢၼ်သြႃႇၸၼ်ႇဢွၼ်ႁူဝ်ၼႆႉ မၼ်းႁိူင်းမႃးၼႃႇယဝ်ႉၼႆလႄႈ ၶုၼ်ဢင်းၵိတ်ႉၶဝ် ၸင်ႇလမ်းႁႃၺွပ်းသြႃႇၸၼ်ႇ။ ၵမ်းလိုၼ်းၵေႃႈ သြႃႇၸၼ်ႇၼႆႉ ပၢႆႈၶိုၼ်ႈမႃးမိူင်းတႆး။ ဢင်းၵိတ်ႉၶဝ်ၺွပ်းလႆႈမၼ်းၼႆႉ တေပဵၼ်တီႈၼႂ်း ၸႄႈဝဵင်းၼွင်ၶဵဝ် တီႈဝၢၼ်ႈႁူဝ်ၶူဝ် ၼွင်ၵွမ်း ဝႃႈၼႆဝႆႉၶႃႈဢေႃႈ။ ဢင်းၵိတ်ႉၶဝ်သူင်ႇမိူဝ်းၶိုၼ်းတီႈတႃႇယႃႇဝတီႇ မိူဝ်းတႅပ်းတတ်းတြႃးတီႈၼၼ်ႈ။ ၵွပ်ႈပိူဝ်ႈမၼ်းသၢၼ်ၶတ်း ၶုၼ်ဢင်းၵိတ်ႉၶဝ်ၼႆလႄႈ သြႃႇၸၼ်ႇၼႆႉ ၺႃးတၢမ်ႇတၢႆၶႃႈဢေႃႈ။ တူၺ်းၶႅပ်းႁၢင်ႈၵူၼ်းၵေႃႉၼႆႉ ၸွင်ႇသူၸဝ်ႈႁူႉၸၵ်းမၼ်းၶႃႈ။ ဢၼ်တင်းၼမ်ႁူႉၸၵ်းမၵ်းၸိုဝ်ႈမၼ်းဝႃႈ ၵလူင်ႇဢူးၸေႃး ဢၼ်ဝႃႈၼၼ်ႉၶႃႈဢေႃႈ။ ပေႃးလၢတ်ႈဝႃႈ ၵလူင်ႇဢူးၸေႃးၼႆတႄႉ တေပဵၼ်ၵေႃႉဢၼ်ယိုဝ်းတၢႆၸွမ်သိုၵ်းဢွင်ႇသၢၼ်းလႄႈ ၸဝ်ႈၾႃႉမိူင်းပွၼ် ၸဝ်ႈသၢမ်ထုၼ်းၼၼ်ႉၶႃႈဢေႃႈ။ ၵွပ်ႈသင်လႄႈ ႁွင်ႉၸိုဝ်ႈမၼ်းဝႃႈ ၵႃလူၼ်ႇဢူးၸေႃး ဢၼ်ဝႃႈၼၼ်ႉ ၶႃႈတေသပ်းလႅင်းဢိတ်းၼိုင်ႈၶႃႈ။ တီႈတႄႉမၼ်း ဢူးၸေႃးၼႆႉ မၼ်းပဵၼ်ၵူၼ်းမေႃပိင်ႇၺႃႇၵေႃႉၼိုင်ႈ ယၢမ်ႈၵႂႃႇသွၼ်ႁဵၼ်းတီႈမိူင်းၵလႃးၼႃးလမ် မိူင်းဢိၼ်းတီးယႃးပုၼ်ႉၵွၼ်ႇ ပဵၼ်ၽူႈတၢင်ၼႃႈၵေႃႉၼိုင်ႈ တတိယတန်းရှိနေ။ ၵဵဝ်ႇၵပ်းလူၺ်ႈ ဢၼ်ၶုၼ်ဢင်းၵိတ်ႉၶဝ်ပၼ်တၢမ်ႇတၢႆ သြႃႇၸၼ်ႇၼၼ်ႉသေလႄႈ မၼ်းတႅမ်ႈလိၵ်ႈၽၢႆႇၽႃႇသႃႇဢင်းၵိတ်ႉ လွင်ႈဝႃႈ ၶုၼ်ဢင်းၵိတ်ႉၶဝ် တဵၵ်းတဵင် ႁိပ်ႇငႅၼ်းႁၢဝ်ႈႁႅင်း ၼိူဝ်ၸုမ်းလုၵ်ႉၽိုၼ်ႉၶဝ်ၼႃႇၽႅဝ်။ လိၵ်ႈဢၼ်ၼႆႉ မၼ်းတႅမ်ႈသူင်ႇထိုင်တီႈၼွၵ်ႈမိူင်း။ ပပ်ႉလိၵ်ႈဢၼ်ၼႆႉ ၶုၼ်ဢင်းၵိတ်ႉၶဝ်ႁၢမ်ႈတပ်ႉ ဢမ်ႇပၼ်သူင်ႇၸူးၼွၵ်ႈမိူင်း။ ပပ်ႉဢၼ်မၼ်းတႅမ်ႈၼၼ်ႉ 1930 31 ခုနှစ် မြန်မာပြည်အရေး လွင်ႈမိူင်းမၢၼ်ႈ 1930 31 ၼႆၶႃႈဢေႃႈ။ ၵဵဝ်ႇၵပ်းလူၺ်ႈလွင်ႈပပ်ႉဢၼ်ၼႆႉသေ ၶုၼ်ဢင်းၵိတ်ႉၶဝ်ပၼ်ၽၢင်ႉတီႈဢူးၸေႃးဝႃႈ ၼႂ်းပပ်ႉၼႆႉ မၼ်းပႃးလွင်ႈယႃႉၸိုဝ်ႈသဵင်ၶုၼ်ဢင်းၵိတ်ႉၶဝ်လႄႈ ဢိင်ၼိူဝ်မတ်ႉတႃႇပုတ်ႉမ 123 ၵ ၼႆႉသေ သင်ႇၺႃးတၢမ်ႇတၢႆ ဝႃႈၼႆႁင်းတီႈဢူးၸေႃး။ တီႈပၢင်ၵုမ်သၽႃးၼၼ်ႉၵေႃႈ မၼ်းၸေႉၸွမ်းလွင်ႈႁဵတ်းလွင်ႈသၢင်ႈၶုၼ်ဢင်းၵိတ်ႉၶဝ်။ ဢူးၸေႃးၼႆႉ ယွၼ်ႉပိူဝ်ႈမၼ်းပဵၼ်ၽူႈလူင်ႉလႅၼ်ႇၽၢႆႇဢုပတေႇၵေႃႉၼိုင်ႈလႄႈ ၵဵဝ်ႇၵပ်းလူၺ်ႈပၼ်တၢမ်ႇတၢႆသြႃႇၸၼ်ႇၼၼ်ႉ မၼ်းသၢၼ်ၶတ်းတေႃႇလူင်ပွင်ၸိုင်ႈဢင်းၵိတ်ႉၶဝ် ႁၢဝ်ႈႁၢဝ်ႈႁႅင်းႁႅင်း ဝႃႈၼႆၶႃႈဢေႃႈ။ မိူဝ်ႈယၢမ်းၼၼ်ႉ ဢၼ်ပဵၼ်ၽွင်းလူင်ၼႂ်းမိူင်း မႅတ်ႉသတႃႇ ပုၵ်ႉလီႇပလီႇ ဝႃႈႁင်းတီႈဢူးၸေႃး ဢၢႆႈၸေႃးပဵၼ်ၵႃလူၼ်ႇမႃးယဝ်ႉၼႆသေလႄႈ ၸင်ႇဝႃႈလႆႈၸပ်းၸိုဝ်ႈမၼ်းမႃး။ ၵူၼ်းတင်းၼမ်ႁၼ်လီၼိူဝ်မၼ်း ၵွပ်ႈပိူဝ်ႈမၼ်းႁတ်းႁၢၼ်တွပ်ႇထဵင်ၶိုၼ်း ၶုၼ်ဢင်းၵိတ်ႉၶဝ်လႄႈ ၵူၼ်းမိူင်းလႄႈ သိုၵ်းႁၢၼ်လုၵ်ႉၽိုၼ်ႉၶဝ် ၸင်ႇဢွၼ်ၵၼ်တၢင်ႇၸိုဝ်ႈမၼ်းဝႃႈ ၵလူင်ႇဢူးၸေႃး ဢၼ်ၵူၼ်းတင်းမိူင်းႁူႉၸၵ်းမၵ်းၸိုဝ်ႈၵိုၵ်းပိုၼ်း တေႃႇထိုင်ဝၼ်းမိူဝ်ႈၼႆႉ ၵလူင်ႇဢူးၸေႃး ဢၼ်ဝႃႈၼၼ်ႉၶႃႈဢေႃႈ။ ၵမ်းၼႆႉ ႁဝ်းၶႃႈတူၺ်းလွင်ႈဢူးၸေႃး ႁႅမ်တၢႆဢွင်ႇသၢၼ်းၼၼ်ႉၶႃႈ။ ၵွပ်ႈသင်လႄႈ မၼ်းလႆႈဢဝ်တၢႆၸွမ်သိုၵ်းဢွင်ႇသၢၼ်းလႃႇပေႃႉၼႆၸိုင် မိူဝ်ႈပီ 1946 လိူၼ်တီႇသႅမ်ႇပႃႇ ဝၼ်းထီႉ 21 ၼႂ်းတိူင်းတႃႈၵုင်ႈ ၼိူဝ်သဵၼ်ႈတၢင်းၸေႇ ၸႄႈဝဵင်းသၢၼ်းၶျွင်း ပၢၵ်ႈၼႃႈႁူင်းႁဵၼ်းၸၼ်ႉသုင်မၢႆ 2 ဢူးၸေႃးၶီႇၵႃးမႃး။ မိူဝ်ႈယၢမ်းၼၼ်ႉ မီးၵႃးၵိပ်ႉလမ်းၼိုင်ႈ ၵူၼ်းသွင်ၵေႃႉ ႁေႃႈၶၢမ်ႈပူၼ်ႉၵႃးဢူးၸေႃး ဢဝ်ၵွင်ႈယိုဝ်းသႂ်ႇဢူးၸေႃး တိူဝ်ႉဝၢတ်ႇၺႃးမႅၼ်ႈမၢၵ်ႇတႃဢူးၸေႃးၶႃႈဢေႃႈ။ ဢူးၸေႃးဝူၼ်ႉဝႃႈ ၼႆႉမၼ်းပဵၼ်ၽီမိုဝ်းဢွင်ႇသၢၼ်းၼႆသေ မီးၸႂ်ဝႆႉၼိူဝ်ၸွမ်သိုၵ်းဢွင်ႇသၢၼ်းမႃး။ ၼႂ်းပိုၼ်းမၢၼ်ႈၶဝ်တႄႉ ၶဝ်တႅမ်ႈဝႆႉၸိူင်ႉၼႆၶႃႈ။ မၢၼ်ႈမၢင်ၸိူဝ်းသမ်ႉတႅမ်ႈဝႃႈ လွင်ႈဢူးၸေႃးယိုဝ်းတၢႆၸွမ်သိုၵ်းဢွင်ႇသၢၼ်းၼႆႉ ပဵၼ်ၶုၼ်ဢင်းၵိတ်ႉၶဝ်ယူႇၽၢႆႇလင်သေ ယွၵ်ႇႁွၼ်ႇမၼ်းၵူၺ်း။ ပေႃးဢဝ်တၢႆလႆႈဢွင်ႇသၢၼ်း ႁဝ်းတေဢဝ်ဢူးၸေႃးၶိုၼ်ႈပဵၼ်ၸွမ်ပွင်ၸိုင်ႈၼႆလႄႈ ဢူးၸေႃးမၵ်းယွင်ႈဢႃႇၼႃႇ ၶႂ်ႈလႆႈၸၼ်ႉထၢတ်ႈဢၼ်ၼၼ်ႉသေ ၸင်ႇလႆႈယိုဝ်းတၢႆၼႆၵေႃႈဝႃႈ။ ၵူၺ်းၵႃႈ ၶုၼ်ဢင်းၵိတ်ႉၶဝ်ၶိုၼ်းတွပ်ႇထႅင်ႈဝႃႈ ႁဝ်းဢမ်ႇလႆႈၸႂ်ႉ ၵွင်ႈတႄႉႁဝ်းလႆႈထုၵ်ႇပၼ်ယူႇ ဢမ်ႇထၢင်ႇဝႃႈမၼ်းတေႁဵတ်းလၢႆးၸိူင်ႉၼႆ ဝႃႈၼႆဝႆႉၶႃႈ။ ၵွင်ႈဢၼ်ဢင်းၵိတ်ႉၶဝ်ထုၵ်ႇပၼ်ဢူးၸေႃးၼၼ်ႉ တေပဵၼ်မဵဝ်းၼႆႉၶႃႈ။ ထုၵ်ႇပၼ်ပႃးမၢၵ်ႇၵွင်ႈတင်းၼမ်။ ၵေႃႉဢၼ်ထုၵ်ႇပၼ်ၵွင်ႈ ပဵၼ်ၸဝ်ႈသိုၵ်းလူင်ပီႇပီႇယၢၼ်ႇလႄႈ ၽူႈမီးၸၼ်ႉၼႂ်းတပ်ႉဢင်းၵိတ်ႉၶဝ်ၵမ်ႈၽွင်ႈ ဝႃႈၼႆဝႆႉၶႃႈဢေႃႈ။ လူင်ပွင်ၸိုင်ႈဢင်းၵိတ်ႉၶဝ် တႅမ်ႈတၢင်ႇပိုၼ်းဝႆႉဝႃႈ ပဵၼ်ၽူႈမီးၸၼ်ႉပႃႈတႂ်ႈၶဝ် တႅပ်းတတ်းႁဵတ်းသၢင်ႈၵႂႃႇၵူၺ်း ဢမ်ႇၸႂ်ႈၶေႃႈၸီႉသင်ႇပႃႈၼိူဝ်။ ၵွပ်ႈပိူဝ်ႈမိူဝ်ႈၽွင်းၼၼ်ႉ ဢင်းၵိတ်ႉၶဝ်တေပၼ်လွင်ႈလွတ်ႈလႅဝ်း တေလွႆးဢၢပ်ႈပၼ်ဢႃႇၼႃႇၸိုင်ႈမိူင်း ၼႂ်းမိုဝ်းမၢၼ်ႈၶဝ်ယဝ်ႉလႄႈ လွင်ႈပၼ်ႁႃသုၵ်ႉယုင်ႈၸိူင်ႉၼႆၼႆႉ ၶဝ်ဢမ်ႇၶႂ်ႈပဵၼ်။ ဢူးၸေႃးၼႆႉ ပဵၵ်ႉသမ်ႉဝႃႈ မၼ်းႁၢပ်ႇထၢမ်းၵၢၼ် ၼႂ်းလူင်ပွင်ၸိုင်ႈဢင်းၵိတ်ႉၶဝ် ဝႃႈၼႆသေတႃႉၵေႃႈ ဢင်းၵိတ်ႉၶဝ်ဢမ်ႇပေႃးယုမ်ႇမၼ်း။ ၵွပ်ႈပိူဝ်ႈသင်လႄႈ ဢမ်ႇယုမ်ႇမၼ်း ပေႃးၼႆ မိူဝ်ႈသိုၵ်းၵမ်ႇၽႃႇပွၵ်ႈသွင် ဢူးၸေႃးၼႆႉ မၼ်းယၢမ်ႈလၵ်ႉၵပ်းသိုပ်ႇၵၼ်တင်းသိုၵ်းၵျႃႇပၢၼ်ႇၶဝ်မႃး။ ၵွပ်ႈၼၼ်လႄႈ ဢင်းၵိတ်ႉၶဝ်ႁၼ်လီၼိူဝ်ဢွင်ႇသၢၼ်းသေ ဢူးၸေႃး ၸိူင်ႉၼႆၵေႃႈဝႃႈၶႃႈဢေႃႈ။ ၵူၺ်းၵႃႈ ၼႂ်းတႃလူင်ပွင်ၸိုင်ႈဢင်းၵိတ်ႉၶဝ်ၼၼ်ႉ ၶဝ်မၵ်းမၢႆၼိူဝ်ဢွင်ႇသၢၼ်း။ ဢွင်ႇသၢၼ်းၼႆႉ မၼ်းပဵၼ်ၵူၼ်းၵိူင်းၽၢႆႇၶွမ်ႇမိဝ်ႇၼိတ်ႉ။ ၵွပ်ႈပိူဝ်ႈၵူဝ်ဝႃႇတၶွမ်ႇမိဝ်ႇၼိတ်ႉၼၼ်ႉလႄႈ ၸင်ႇဢဝ်ဢူးၸေႃးၼႆႉ ႁဵတ်းပဵၼ်ၶိူင်ႈမိုဝ်းၶဝ် ၸိူဝ်းဢၼ်ထတ်းသၢင်ဝႆႉ ၸိူင်ႉၼႆၵေႃႈ သမ်ႉမီးထႅင်ႈၶႃႈ။ မိူဝ်ႈယၢမ်းဢူးၸေႃးႁႃသူႉၵွင်ႈ ႁႃသူႉမၢၵ်ႇမိုဝ်း ၸိုၼ်းယၢမ်းယူႇၼၼ်ႉ ၶုၼ်ဢင်းၵိတ်ႉၶဝ် ၽူႈၸွပ်ႇၶၢဝ်ႇၽၢႆႇဢင်းၵိတ်ႉၶဝ် ဢမ်ႇႁူႉဢမ်ႇၸႂ်ႈ ၶဝ်ႁူႉယူႇၶႃႈ။ ၵူၺ်းၵႃႈ ၶဝ်ဢမ်ႇႁၢမ်ႈတၢပ်ႈလႄႈ လွင်ႈပဵၼ်ၵႂႃႇၼင်ႇၼႆၼႆႉ ပုၼ်ႈၽွၼ်းၶုၼ်ဢင်းၵိတ်ႉၶဝ်ၵေႃႈ ဢမ်ႇၵၢင်ႉၼင်ႇၵဝ်ႇ တေလႆႈႁၼ်ၼင်ႇၼႆ။ ၼႂ်းလိၵ်ႈမၢင်ၽိုၼ်တႅမ်ႈဝႃႈ လွင်ႈဢူးၸေႃးယိုဝ်းတၢႆဢွင်ႇသၢၼ်းၼႆႉ ၵွပ်ႈပိူဝ်ႈ မိူဝ်ႈပၢၼ်ဢင်းၵိတ်ႉတိုၵ်ႉမီးယူႇၼႂ်းမိူင်းၼႆႉ ဢူးၸေႃးၼႆႉ ႁၢပ်ႇထၢမ်းၵၢၼ်တီႈလူင်ပွင်ၸိုင်ႈဢင်းၵိတ်ႉ လႆႈပဵၼ်ၸၼ်ႉထၢၼ်ႈၼၢႆးယႂ်ႇဝူင်ႇ။ ပေႃးဢဝ်ပၢၼ်မိူဝ်ႈလဵဝ်ဝႃႈၵေႃႈ ဢူးၸေႃးၼႆႉ မၼ်းပဵၼ်ၸၼ်ႉၽွင်းလူင် ဝုၼ်ႇၵျီးၸူၵ်ႈ။ ပေႃးတူၺ်းၵၢၼ်ႁဵၼ်းၵေႃႈ ဢူးၸေႃးၼႆႉ ၵၢၼ်ႁဵၼ်းမၼ်းတေသုင်သေဢွင်ႇသၢၼ်း၊ ဢႃႇယုမၼ်း ဢသၢၵ်ႈမၼ်းတေယႂ်ႇလိူဝ်သေဢွင်ႇသၢၼ်း။ မိူဝ်ႈမၼ်းတၢႆ ဢႃႇယုဢူးၸေႃးမီး 48၊ မိူဝ်ႈဢွင်ႇသၢၼ်းတၢႆ ဢႃႇယုဢွင်ႇသၢၼ်းမီး 31။ လွင်ႈလူင်းလႅၼ်ႇၵႂၢမ်းဢင်းၵိတ်ႉ လိၵ်ႈဢင်းၵိတ်ႉၵေႃႈ ဢူးၸေႃးၼႆႉ မၼ်းတေတွၼ်းသေဢွင်ႇသၢၼ်း၊ တူဝ်ထူပ်းၼွၵ်ႈမိူင်းၵေႃႈ တေၼမ်တွၼ်းသေဢွင်ႇသၢၼ်း။ ဢၼ်ၸိူဝ်းၼႆႉၼႆႉ ပဵၼ်လွင်ႈမႃႇၼဢူးၸေႃး၊ ၵဝ်ႁူႉသေမၼ်း ၵဝ်ယႂ်ႇသေမၼ်း ၵဝ်လႅၼ်ႇသေမၼ်း ၵဝ်ၵိုင်ႇ ၵဝ်ထုၵ်ႇလႆႈၼမ်လိူဝ်သေမၼ်း။ လွင်ႈၸိူဝ်းၼႆႉ ၽူႈတႅမ်ႈလိၵ်ႈမၢၼ်ႈမၢင်ၸိူဝ်းၶဝ်ၵေႃႈ ထတ်းသၢင်ဝႆႉၼင်ႇၼႆၶႃႈ။ ၵူၺ်းၵႃႈ မိူဝ်ႈယၢမ်းၼၼ်ႉ ၵူၼ်းမိူင်းမၢၼ်ႈၶဝ်သမ်ႉ ၽွမ်ႉလႆႈၸႂ်ဢွင်ႇသၢၼ်းၼမ်လိူဝ်သေဢူးၸေႃး။ ပေႃးလူင်ပွင်ၸိုင်ႈဢင်းၵိတ်ႉထွႆမိူဝ်းယဝ်ႉၼႆၵေႃႈ ဢူးၸေႃးၼႆႉ မၼ်းလႅပ်ႈတေဢမ်ႇမီးတီႈၼင်ႈ ၼႂ်းၸုမ်းလူင်ပွင်ၸိုင်ႈဢၼ်တေၶိုၼ်ႈမႃးမႂ်ႇ၊ ၶူင်ႇတီႈၼင်ႈမၼ်းလႅပ်ႈတေႁၢႆ။ ၼႆႉသမ်ႉမၼ်းပဵၼ်လွင်ႈတေႃးသ လွင်ႈလိူတ်ႇမႆႈဢူးၸေႃး ၸိူင်ႉၼႆၵေႃႈဝႃႈဝႆႉ။ တီႈၼႆႈဢၼ်လီဝူၼ်ႉသမ်ႉ ဢူးၸေႃး ပေႃးမၼ်းၸင်းဢွင်ႇသၢၼ်း ႁဵတ်းသင် ဢမ်ႇပႂ်ႉယိုဝ်း မိူဝ်ႈဢွင်ႇသၢၼ်းမီးတီႈႁိူၼ်းမၼ်း၊ ဢမ်ႇၼၼ်ၵေႃႈ ဢမ်ႇပႂ်ႉတၢင်ႇၶိင်ႇတၢင်ႇၶၢဝ်း၊ ႁဵတ်းသင်သမ်ႉမႃးလိူၵ်ႈလိူၵ်ႈယိုဝ်းဢဝ်မိူဝ်ႈယၢမ်းႁဵတ်းပၢင်ၵုမ်၊ ႁဵတ်းသင်သမ်ႉယိုဝ်းပႃးၽူႈယႂ်ႇၵူၼ်းလူင်ၵူၼ်းမိူင်းသၼ်လွႆၶဝ်။ ၼႆႉၵေႃႈပဵၼ်လွင်ႈလီဝူၼ်ႉၼင်ႇၵဝ်ႇၶႃႈ။ လွင်ႈၼႆႉ မၢၼ်ႈၶဝ်သမ်ႉတႅမ်ႈဝႃႈ မၼ်းၶႂ်ႈၵူၼ်ႇပႅတ်ႈၸုမ်းလူင်ပွင်ၸိုင်ႈၽသပလ။ ပေႃးလူင်ပွင်ၸိုင်ႈၽသပလၼႆႉ ၵူၼ်ႇပင်းၵႂႃႇယဝ်ႉ မၼ်းတေႁိမ်ႁဵတ်းၶုၼ် တေဢၢၼ်းသိမ်းဢဝ်ဢႃႇၼႃႇၸိုင်ႈမိူင်း။ မိူၼ်ၼင်ႇဢွင်ႇသၢၼ်းၵႂႃႇႁဵတ်းလိၵ်ႈႁူမ်ႈမၢႆ ဢွင်ႇသၢၼ်းဢႅတ်ႉတရီႇၼၼ်ႉၵေႃႈ ဢူးၸေႃးဢမ်ႇလႆႈၸႂ်။ သမ်ႉထႅင်ႈ ဢွင်ႇသၢၼ်းပၼ်ၵတိတီႈၸၢဝ်းၶိူဝ်း ဢၼ်ဝႃႈၼမ်ႉၸႂ်ပၢင်လူင် ၼမ်ႉၸႂ်မိူင်းႁူမ်ႈတုမ်။ သမ်ႉထႅင်ႈ ဢၼ်ၵႂၢမ်းၵတိဢွင်ႇသၢၼ်း ပၼ်တီႈၸုမ်းၸၢဝ်းၶိူဝ်းၶဝ်ဝႃႈ ပေႃးတဵမ် 10 ပီ မီးသုၼ်ႇၽၢတ်ႇဢွၵ်ႇ သႃႇၵႂႃႇၸိူဝ်းၼႆႉ ဢူးၸေႃးတိုၼ်းဢမ်ႇလႆႈၸႂ်သေ ယွၼ်ႉပိူဝ်ႈဢူးၸေႃးၼႆႉ မၼ်းမီးၼမ်ႉၸႂ်ၸၢဝ်းၶိူဝ်းယႂ်ႇ ပမႃႇလူမျိုးကြီးဝါဒႁႅင်း ၵွပ်ႈလၢႆလွင်ႈလၢႆတၢင်း ၸိူင်ႉၼင်ႇဢၼ်လၢတ်ႈမႃးၸိူဝ်းၼႆႉသေလႄႈ ၸင်ႇလႆႈၶိုင်လၢႆးၵျၢမ်း မၢင်ၸိူဝ်းၵေႃႈ ထတ်းသၢင်ဝႆႉၸိူင်ႉၼႆၵေႃႈမီးၼင်ႇၵဝ်ႇၶႃႈ။ မိူဝ်ႈၵူႈပွၵ်ႈၵူႈၽဝ်ႇ ဢူးၸေႃးယၢမ်ႈၸၢမ်ႇႁႅမ်ပႅတ်ႈဢွင်ႇသၢၼ်းယူႇ၊ ၵူၺ်းၵႃႈ ၸုမ်းႁူမ်ႇလူမ်ႈဢွင်ႇသၢၼ်းသမ်ႉၶႅမ်ႉလႄႈ ဢမ်ႇဢွင်ႇမႃးၵူၺ်း ၸိူင်ႉၼႆၵေႃႈသမ်ႉဝႃႈထႅင်ႈ။ မိူဝ်ႈႁဵတ်းပၢင်ၵုမ်ပွၵ်ႈၵမ်းၼႆႉတႄႉ ၽၢႆႇႁူမ်ႇလူမ်ႈဢွင်ႇသၢၼ်းဝႆႉမဝ်မၢင် ၵွပ်ႈပိူဝ်ႈမၼ်းယုမ်ႇတူဝ်မၼ်းပူၼ်ႉတီႈ ၵဝ်ႁဵတ်းလွင်ႈလီၵူၺ်း ၽႂ်တေဢမ်ႇႁဵတ်းႁၢႆႉတီႈၼိူဝ်ၵဝ် မၼ်းဝူၼ်ႉၸိူင်ႉၼႆၼႆၵေႃႈဝႃႈၶႃႈ။ တီႈၼႆႈ ဢၼ်လီဝူၼ်ႉထႅင်ႈသမ်ႉ မိူၼ်ၼင်ႇဢူးၼု ၼႂ်းပၢင်ၵုမ်ဢၼ်ၼႆႉ ႁဵတ်းသင်ဢမ်ႇပႃးဢူးၼုလႃႇၼႆ မၢၼ်ႈၶဝ်တႅမ်ႈဝႃႈ မိူဝ်ႈယၢမ်းၼၼ်ႉ ဢူးၼုၼႆႉ မၼ်းပဵၼ်ၵႅမ်ႁူဝ်ပဝ်ႈၽသပလ ၵူၺ်းၵႃႈ ဢမ်ႇပႃးၼႂ်းၸုမ်းပွင်ၵၢၼ်ၶုၼ်ၽွင်းမိူင်းလႄႈ ၼႂ်းၸုမ်းၵေႃႇမတီႇပွင်ၵၢၼ် ပၢင်ၵုမ်ဢၼ်ၼႆႉ ဢမ်ႇမီးပုၼ်ႈၽွၼ်းမႃးၶိုၼ်ႈႁွတ်ႈ။ ၵွပ်ႈၼၼ်လႄႈ မိူဝ်ႈၼႂ်ၼၼ်ႉ ဢူးၼုၼႆႉ မၼ်းလႅပ်ႈမီးတီႈႁိူၼ်းမၼ်းၵူၺ်း ဢမ်ႇၼၼ်ၵေႃႈ တေမီးတီႈလုမ်းမၼ်း။ သမ်ႉထႅင်ႈ မိူၼ်ၼင်ႇဢူးၼေႇဝိၼ်း ႁဵတ်းသင်ဢမ်ႇပႃးမၼ်းလႃႇၼႆ လွင်ႈၼႆႉၵေႃႈ လီၶဝ်ႈၸႂ်ၼင်ႇၵဝ်ႇၶႃႈ။ မိူဝ်ႈယၢမ်းၼၼ်ႉ ၼေႇဝိၼ်းၼႆႉ မၼ်းပႆႇၵဵဝ်ႇၵၢၼ်မိူင်းသင် မၼ်းတိုၵ်ႉပဵၼ်ၽၢႆႇသိုၵ်းၵူၺ်း။ သၼ်ႇထၢၼ်မၼ်းတႄႉ ပဵၼ်ၽူႈၵွၼ်းသိုၵ်း တိုၵ်ႉႁၢပ်ႇၵၢၼ်ယူႇတီႈၼႂ်းတပ်ႉသိုၵ်း။ ပေႃးဢွၵ်ႇၵၢၼ်မိူင်းဝႃႈ ၽူႈႁၢပ်ႇထၢမ်းၵၢၼ်သိုၵ်းၼႆႉ မၼ်းဢမ်ႇၵဵဝ်ႇၵၼ်သင်တင်းၽၢႆႇဢုပ်ႉပိူင်ႇလႄႈ တႃႇမၼ်းတေမႃးၶိုၼ်ႈႁွတ်ႈပၢင်ၵုမ်ဢၼ်ၼႆႉ ဢမ်ႇမီးလွင်ႈတၢင်းမၼ်းၼႆၵေႃႈဝႃႈၶႃႈဢေႃႈ။ ဝၢႆးမႃး ဢူးၼေႇဝိၼ်းလႄႈ ဢူးၸေႃးၼႆႉ ၶဝ်မီးလွင်ႈၵွင်ႉသၢၼ်ၵၼ်ဝႆႉယူႇႁိုဝ်ၼႆၵေႃႈ ပဵၼ်ၶေႃႈထၢင်ႇထိူမ်ဝႆႉဢၼ်ၼိုင်ႈၶႃႈ။ မိူၼ်ၼင်ႇလႆႈၶၢမ်ႇၽိတ်ႈမွၵ်ႇ ႁႂ်ႈမႃးၶိုၼ်ႈပၢင်ၵုမ် ၵူၺ်းၵႃႈဢမ်ႇပဵၼ်မႃးၶိုၼ်ႈ။ မိူၼ်ၼင်ႇ ဢူးပႃႉသူၺ်ႇ မိူဝ်ႈယၢမ်းၼၼ်ႉ ဢူးပႃႉသူၺ်ႇၼႆႉ ၵွပ်ႈပိူဝ်ႈမၼ်းပဵၼ်တွင်ႉလႄႈ ဢမ်ႇပဵၼ်မႃးၶိုၼ်ႈႁွတ်ႈပၢင်ၵုမ်ဢၼ်ၼႆႉ။ သမ်ႉထႅင်ႈ ဢူးၵျေႃႇငဵင်း ၼႂ်ၼၼ်ႉ မၼ်းမီးပုၼ်ႈၽွၼ်း လူဝ်ႇၵႂႃႇမိူင်းၾရၢၼ်ႇသဵတ်ႈၼႆလႄႈ ဢမ်ႇပဵၼ်မႃးၶိုၼ်ႈႁွတ်ႈ။ ၵွပ်ႈၼႆလႄႈ ၶဝ်သွင်ၵေႃႉ လႆႈလွတ်ႈၵႂႃႇ ဝႃႈၼႆဝႆႉၶႃႈဢေႃႈ။ ၵမ်းၼႆႉ ႁဝ်းၶႃႈ ဝၢႆႇတူၺ်းၶိုၼ်း ၽၢႆႇၸၢဝ်းၶိူဝ်းၶဝ် ဢိတ်းၼိုင်ႈၶႃႈ။ ၵဵဝ်ႇၵပ်းလူၺ်ႈ လွင်ႈဢွင်ႇသၢၼ်းတၢႆၵႂႃႇၼႆႉ ၽၢႆႇၸၢဝ်းၶိူဝ်းမိူင်းသၼ်လွႆႁဝ်းၶႃႈတႄႉ ၵမ်ႈၼမ်ၼမ် ႁၼ်ထိုင်ဝႃႈ ပေႃးတဵမ် 10 ပီ ၵူဝ်လႆႈပၼ်ၽၢတ်ႇဢွၵ်ႇလႄႈ ဢမ်ႇၶႂ်ႈပၼ်ၽၢတ်ႇဢွၵ်ႇမိူင်းႁူမ်ႈတုမ်။ ၵွပ်ႈၼၼ်လႄႈ ဢွင်ႇသၢၼ်းၼႆႉ တႃႇၸိူဝ်ႉၶိူဝ်းမၼ်း မၼ်းၶၢမ်ႇသုၼ်ႉသၢႆၸႂ်မၼ်းၵႂႃႇၵူၺ်း။ ဢူးၸေႃး ပေႃးမၼ်းပႅင်းသၢင်ႈဢွင်ႇသၢၼ်း ပေႃးမၼ်းဢမ်ႇႁၢၼ်ႉၸႂ်ဢွင်ႇသၢၼ်း ႁဵတ်းသင်မၼ်းဢမ်ႇဢဝ်တၢႆဢွင်ႇသၢၼ်းၵေႃႉလဵဝ်။ ၽူႈဢွၼ်ႁူဝ်မိူင်းသၼ်လွႆ မိူၼ်ၼင်ႇၸဝ်ႈသၢမ်ထူၼ်းၸိူဝ်းၼႆႉ တမ်ႉဢမ်ႇမီးလွင်ႈၸဵပ်းသႅပ်ႇပႅင်းသၢင်ႈသင်ၵၼ်တင်းဢူးၸေႃး။ ႁဵတ်းသင်ဢူးၸေႃးဢဝ်တၢႆပႃး ဝႃႈႁိုဝ်ဝႃႈ ဢၼ်ပဵၼ်ၵႂႃႇၸိူဝ်းၼႆႉ ၼႆႉတႄႉမၼ်းပဵၼ်လွၵ်းလၢႆးလဵင်ႉၵၢၼ်မိူင်းၵူၺ်းၼႆ ၽၢႆႇၸၢဝ်းၶိူဝ်းၶဝ်တႄႉ ႁၼ်ထိုင်ဝႆႉၼင်ႇၼႆ တေႃႇထိုင်ဝၼ်းမိူဝ်ႈၼႆႉၶႃႈဢေႃႈ။ ၸိူဝ်းဢၼ်လႆႈၶၢမ်ႇယိုဝ်းတၢႆၵႂႃႇၼၼ်ႉတႄႉ ၼိုင်ႈ ၸွမ်သိုၵ်းဢွင်ႇသၢၼ်း၊ သွင် ဢူးပႃႉၶဵဝ်ႇ၊ သၢမ် မၢမ်းပႃႉၶၢႆႇ၊ သီႇ ဢူးပႃႉဝဵင်း၊ ႁႃႈ တၶဵမ်ယႃႉ၊ ႁူၵ်း ဢူးဢပ်ႉတူႇလႃႇၸၢတ်ႈ၊ ၸဵတ်း သၽႃႉမိူင်းပွၼ်၊ ပႅတ်ႇ ဢူးဢူင်းမွင်ႇ၊ ၵဝ်ႈ ယႄးပေႃႇၵူဝ်ႇထူၺ်း။ ယႄးပေႃႇၵူဝ်ႇထူၺ်းၼႆႉတႄႉ မၼ်းပဵၼ်ၽူႈႁူမ်ႇလူမ်ႈပၼ် ဢူးဢပ်ႉတူႇလႃႇၸၢတ်ႈၶႃႈဢေႃႈ။ ၸုမ်းဢၼ်ၵႂႃႇယိုဝ်းတၢႆ ဢၼ်ပဵၼ်တပႄးၵလူင်ဢူးၸေႃး မီးယူႇႁႃႈၵေႃႉ။ လႆႈႁူႉဝႃႈ ၶဝ်ၸိူဝ်းၼႆႉ ပဵၼ်သိုၵ်းၵဝ်ႇၼႂ်းတပ်ႉၵႃလူၼ်ႇ ပဵၼ်ၽႂ်လၢႆလၢႆပေႃးၼႆ ယၢၼ်ႇၵျီးဢွင်ႇ၊ တႅတ်ႉၼႄး၊ မွင်ႇသူး၊ သိင်ႇၵျီး။ ၵေႃႉဢၼ်ႁေႃႈၵၢဝ်းၵႂႃႇသူင်ႇၼၼ်ႉ သမ်ႉပဵၼ်သုၶ။ ၼႂ်းၶဝ်ၸိူဝ်းၼႆႉ ၸိူဝ်းဢၼ်ၺႃးတၢမ်ႇတၢႆ သမ်ႉပဵၼ် ၼိုင်ႈ တႅတ်ႉၼႄး၊ သွင် သိင်ႇၵျီး၊ သၢမ် ယၢၼ်ႇၵျီးဢွင်ႇ၊ သီႇ မူင်ႇၵျီး။ မူင်ႇၵျီးၼႆႉတႄႉ မိူဝ်ႈၵႂႃႇယိုဝ်းဢွင်ႇသၢၼ်း ဢမ်ႇပႃးမၼ်းသေတႃႉ ၽိူဝ်ႇပိူၼ်ႈမိူဝ်းဝႅင်းႁိူၼ်းၵလူင်ဢူးၸေႃး မၼ်းၶဵင်ႇပိုတ်းၶိုၼ်းလႄႈ မၼ်းၵေႃႈၺႃးတၢမ်ႇတၢႆၵႂႃႇၶႃႈဢေႃႈ။ ၸိူဝ်းဢၼ်တူၵ်းၶွၵ်ႈတေႃႇသူႈၵႂႃႇၼၼ်ႉတႄႉ ၼိုင်ႈ သုၶ၊ သွင် မွင်ႇယဵၼ်၊ သၢမ် မွင်ႇၼီႇ ၶဝ်သၢမ်ၵေႃႉၼႆႉၶႃႈဢေႃႈ။ ဢၼ်ၶဝ်ပၼ်တၢမ်ႇတၢႆဢူးၸေႃးတႄႉ တေပဵၼ်မိူဝ်ႈပီ 1948 လိူၼ်မေႇ ဝၼ်းထီႉ 8 ၶၢဝ်းယၢမ်းၵၢင်ၼႂ် တီႈဢၼ်ၶဝ်ပၼ်တၢမ်ႇတၢႆတႄႉ ၼႂ်းဝၢင်းၶွၵ်ႈဢိၼ်းသဵင်ႇ ၶုမ်ဢူးၸေႃး တေမီးတီႈပႃႇႁဵဝ်ႈပွၵ်ႉတေႃး တီႈႁိမ်းၶွၵ်ႈဢိၼ်းသဵင်ႇၼၼ်ႉၶႃႈဢေႃႈ။ ၵဵဝ်ႇၵပ်းလူၺ်ႈလွင်ႈမိူင်းႁူမ်ႈတုမ်ၼႆႉ ဢွင်ႇသၢၼ်းယၢမ်ႈလၢတ်ႈတီႈ ၽူႈဢွၼ်ႁူဝ်ၵူၼ်းမိူင်းသၼ်လွႆၶဝ်ဝႃႈႁိုဝ် ဢၼ်ဝႃႈၼၼ်ႉ ၶႃႈတေလၢတ်ႈၼႄဢိတ်းၼိုင်ႈၶႃႈ။ ၸွမ်းၼင်ႇၵႂၢမ်းၵတိမၼ်ႈၵႅၼ်ႇ ဢၼ်ပၼ်ဝႆႉတီႈပၢင်လူင်ၼၼ်ႉ တေသိုပ်ႇႁဵတ်းၸွမ်းယူႇ။ ႁႂ်ႈၵူၼ်းမိူင်းသၼ်လွႆၶဝ် ယုမ်ႇယမ်ဝႆႉသေၵမ်း။ ႁႂ်ႈပၼ်ၶၢဝ်းယၢမ်းတႃႇ 10 ပီ။ ၼႂ်းၶၢဝ်းတၢင်း 10 ပီ ၶဝ်တေၽေႃႇၼမ်ႉၽေႃႇတူဝ် ႁႂ်ႈၵူၼ်းမိူင်းသၼ်လွႆၶဝ် ႁၢၼ်ႉၸႂ်ၸွမ်းၵူႈပိူင်။ ပေႃးလႆႈလွတ်ႈလႅဝ်းၵွၼ်းၶေႃယဝ်ႉ တေယုၵ်ႉဢဝ်ၽူႈဢွၼ်ႁူဝ်တႆး ပဵၼ်ၸွမ်ပွင်ၸိုင်ႈမိူင်း၊ တေယုၵ်ႉဢဝ်ၽူႈဢွၼ်ႁူဝ်ယၢင်း ႁဵတ်းၸွမ်ပွင်သိုၵ်း၊ တေဢဝ်ၽူႈဢွၼ်ႁူဝ်ၶၢင် တေဢဝ်ၽူႈဢွၼ်ႁူဝ်ၶျၢင်းၶဝ် ႁဵတ်းၸွမ်ၽွင်းလူင် ဝုၼ်ႇၵျီးၸူဝ်ႇ။ လွင်ႈတေၽၢတ်ႇဢွၵ်ႇၶိုၼ်းလႄႈ လွင်ႈတေၽႄၸႄႈမိူင်းၼၼ်ႉတႄႉ ပေႃးထိုင်မႃးပၢင်ၵုမ်ပူၵ်းပွင်ၸိုင်ႈမိူင်းၵွၼ်ႇ ၸင်ႇၵွႆႈဢုပ်ႇၵၼ်ထႅင်ႈ။ ပေႃးတဵမ် 10 ပီယဝ်ႉ သင်ဝႃႈၽူႈဢွၼ်ႁူဝ်တႆး ယင်းတိုၵ်ႉၶႂ်ႈၽၢတ်ႇဢွၵ်ႇမိူင်းႁူမ်ႈတုမ် ဢမ်ႇဢၢၼ်းႁူမ်ႈႁဝ်း ပေႃးၼႆတႄႉ ႁဝ်းတေတိုၵ်းဢဝ်။ ၵႂၢမ်းဢၼ်ၼႆႉတႄႉ ပဵၼ်ဢွင်ႇသၢၼ်းယၢမ်ႈလၢတ်ႈၵႂႃႇ မိူဝ်ႈပီ 1947 4 လိူၼ် ဝၼ်းထီႉ 19 ၼၼ်ႉၶႃႈဢေႃႈ။ ၵွပ်ႈၼႆလႄႈ ဢၼ်တႆးႁဝ်းဢွၼ်ၵၼ်ႁွင်ႉပဝ်ႇၽိၼ်းၵႂၢမ်း လိၵ်ႈႁူမ်ႈမၢႆပၢင်လူင် ပႃးၸွမ်းဢွင်ႇသၢၼ်းၵႂႃႇယဝ်ႉႁိုဝ် ဢၼ်ဝႃႈၼၼ်ႉ တီႈတႄႉမၼ်း ဢမ်ႇပႃးၵႂႃႇၸွမ်းဢွင်ႇသၢၼ်းၶႃႈ။ တိုၵ်ႉမီးယူႇၼႂ်းမိုဝ်းၽူႈဢွၼ်ႁူဝ်မၢၼ်ႈၶဝ် တေႃႇထိုင်ဝၼ်းမိူဝ်ႈၼႆႉၶႃႈဢေႃႈ။ ဢၼ်မၢၼ်ႈၶဝ်ႁဵတ်းမႃးယူႇ ၵူႈသိုပ်ႇၵူႈပၢၼ်ၼႆႉ မၼ်းပဵၼ်ၶေႃႈယိူင်းဢၢၼ်း ၽူႈဢွၼ်ႁူဝ်ၶဝ် ၶပ်ႉၶိုင်ဝႆႉၼၼ်ႉ လွၼ်ႉလွၼ်ႉၵူၺ်း ဢၼ်ဝႃႈၼၼ်ႉ ၶႂ်ႈႁႂ်ႈတႆးႁဝ်းၶႃႈ ၵူႈၵေႃႉၵူႈတီႈ ႁူႉပွင်ႇသေၵမ်းၼႆ ၶႂ်ႈယွၼ်းသင်ႇလၢတ်ႈၵႂၢမ်းၼင်ႇၼႆသေ ယူႇလႂ်ၵႂႃႇလႂ် မီးလႂ်ၵေႃႈ ႁႂ်ႈလွတ်ႈၽေးၵူႈၵေႃႉသေၵမ်း။ မႂ်ႇသုင်တင်းသဵင်ႈၶႃႈ။